เรียนภาษาไทยใหญ่ในตอนที่ 41 မႂ်ႇသုင်ၶႃႈ ပေႃႈပီႈၼွင်ႉၶႃႈ ၵူႈၵေႃႉတင်းသဵင်ႈၶႃႈၼေႃႈ။ တီႈမုင်ႈမွင်းပၢႆႉ တွၼ်ႈတႃႇတေႁဵၼ်းလိၵ်ႈတႆး ၼႂ်းဢွၼ်ႊလၢႆႊ ၼႂ်းယူႇထုပ်ႉၼႆႉၶႃႈၼေႃႈ၊ လိၵ်ႈတႆးၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈထီႉ 41 ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းၵၼ်ၼေႃႈ ဝႃႈတေလႆႈႁဵၼ်းၵဵဝ်ႇၵပ်းလူၺ်ႈလွင်ႈသင်ၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉ ႁဝ်းတေလႆႈလႅပ်ႈႁဵၼ်းၵေႃႈ တေလႆႈႁဵၼ်းၵဵဝ်ႇၵပ်းလူၺ်ႈတူဝ်မႄႈၵပ်းငဝ်ႈၼႆႉၶႃႈၼေႃႈ။ မၼ်းၵေႃႈပဵၼ်သရႃႇမၼ်းၼၼ်ႉၶႃႈၼေႃႈ။ ၵေႃႈမီးဝၼ်းမိူဝ်ႈၼႆႉ ႁဝ်းတေလႆႈႁဵၼ်းၵေႃႈ မီးပႃးတူဝ်တိုတ်ႉသွင်ၶႃႈၼေႃႈ။ တိုတ်ႉသွင် တၢင်ႇၼႃႉၽႅတ်ႈၶႃႈၼေႃႈ။ မိူဝ်ႈဢွၼ်တၢင်းႁဝ်းႁဵၼ်းၼႆႉ ပဵၼ်တူဝ်တိုတ်ႉသဵၼ်ႈလဵဝ်ၶႃႈၼေႃႈ။ ၵမ်းၼႆႉၵေႃႈမီးတိုတ်ႉသွင်ၼႆႉၶႃႈၼေႃႈ။ လွၵ်းလၢႆးၵၢၼ်ပွင်ၵေႃႈပဵၼ် ဢႃႉ ၶႃႈၼေႃႈ။ ဢႃႉ တိုတ်ႉသွင်ၶႃႈၼေႃႈ။ တူဝ်တၢင်းတႂ်ႈၼႆႉၶႃႈၼေႃႈ။ ဢႃႉ တိုတ်ႉသွင် တၢင်ႇၵေႃႈတူဝ်တၢင်းၼိူဝ်ၼႆႉၶႃႈၼေႃႈ။ ယဝ်ႉၵေႃႈၼႃႉၽႅတ်ႈၼႆႉၶႃႈၼေႃႈ။ ၵေႃႈပဵၼ်ဢိူၼ်ၼႆႉၶႃႈၼေႃႈ။ ဢေႃႈၶႃႈ လွၵ်းလၢႆးမၼ်းၵေႃႈပဵၼ် လႃႉ တိုတ်ႉသွင် တၢင်ႇၼႃႉၽႅတ်ႈ လိူၼ် ပဵၼ်လိူၼ်ၼႆႉၶႃႈၼေႃႈ။ လိူၼ်ၼႆႉၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်တူဝ်သဵင်ႁႃႉ ႁႃႉ တိုတ်ႉသွင် တၢင်ႇၼႃႉၽႅတ်ႈ ၸမ်ႈၼႃႈၵေႃႈပဵၼ်ႁိူၼ်း ႁိူၼ်းၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈဢွၼ်တၢင်းပိူၼ်ႈၼႆႉ ႁဝ်းမႃးႁဵၼ်းႁူႉတွၼ်ႈတႃႇတေသႂ်ႇပႃးတူဝ်ဝၼ်ႇၼယုၵ်ႉမၼ်း ဢမ်ႇၼၼ်ၵေႃႈ သႂ်ႇပႃးတူဝ်မႄႈၵပ်းငဝ်ႈမၼ်းၼႆႉၶႃႈၼေႃႈ။ တႃႇလိၵ်ႈတႆးၵေႃႈပဵၼ် ဢႃႉ တိုတ်ႉသွင် တၢင်ႇၼႃႉၽႅတ်ႈၵေႃႈပဵၼ်ဢိူၼ်ၼႆႉၶႃႈၼေႃႈ။ မၼ်းၵေႃႈပဵၼ်သဵင်ပဝ်ႇၼႆႉၶႃႈၼေႃႈ။ သဵင်သႃမၼ်ႇၵေႃႈပဵၼ်ဢိူၼ်ၼႆႉၶႃႈၼေႃႈ။ ဢမ်ႇမီးတူဝ်ယၵ်း ယၵ်းၸမ်ႈၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ တူဝ်ထီႉသွင်ၼႆႉ ႁဝ်းတေသႂ်ႇတူဝ်ယၵ်းၼႆႉၶႃႈၼေႃႈ။ ၵေႃႈပဵၼ် ဢႃႉ တိုတ်ႉသွင် တၢင်ႇၼႃႉၽႅတ်ႈ ဢိူၼ် ယၵ်း ဢိူၼ်ႇၼႆႉၶႃႈၼေႃႈ။ သဵင်ယၵ်းၼႆႉၶႃႈ။ ဢေႃႈၶႃႈ မႃးတူဝ်ထီႉသၢမ်ၼႆႉၵေႃႈ ပဵၼ်တူဝ်ယၵ်းၸမ်ႈၶႃႈၼေႃႈ။ မိူဝ်ႈၵႆႈသဵင်ပဝ်ႇ ယၵ်း ယၵ်းၸမ်ႈၼႆႉၶႃႈၼေႃႈ။ ၵေႃႈ ဢႃႉ တိုတ်ႉသွင် တၢင်ႇၼႃႉၽႅတ်ႈ ယၵ်းၸမ်ႈ ဢိူၼ်ႈၼႆႉၶႃႈၼေႃႈ။ ၵေႃႈပဵၼ်ယၵ်းၸမ်ႈၼႆႉၶႃႈၼေႃႈ။ ဢေႃႈၶႃႈ တူဝ်ထီႉသၢမ်ၼႆႉၵေႃႈ ပဵၼ်တူဝ်ၸမ်ႈၼႃႈၼႆႉၶႃႈၼေႃႈ။ ၸမ်ႈၼႃႈၼႆႉၶႃႈ။ ဢႃႉ တိုတ်ႉသွင် တၢင်ႇၼႃႉၽႅတ်ႈ ၸမ်ႈၼႃႈၵေႃႈပဵၼ် ဢိူၼ်းၼႆႉၶႃႈၼေႃႈ။ ဢိူၼ်းၼႆႉၶႃႈ။ ဢေႃႈၶႃႈ တူဝ်ထီႉသီႇၼႆႉၶႃႈၼေႃႈ ၵေႃႈပဵၼ်တူဝ်ၸမ်ႈတႂ်ႈၼႆႉၶႃႈၼေႃႈ။ ၸမ်ႈတႂ်ႈၶႃႈ။ ဢႃႉ တိုတ်ႉသွင် တၢင်ႇၼႃႉၽႅတ်ႈ ဢိူၼ် ၸမ်ႈတႂ်ႈ ဢိူၼ်ႉၼႆႉၶႃႈၼေႃႈ။ ၸမ်ႈတႂ်ႈ ဢိူၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈတူဝ်သုတ်းထၢႆႉၼႆႉၶႃႈၼေႃႈ ၵေႃႈပဵၼ်တူဝ်ယၵ်းၶိုၼ်ႈၼႆႉၶႃႈၼေႃႈ။ ဢႃႉ တိုတ်ႉသွင် တၢင်ႇၼႃႉၽႅတ်ႈ ဢိူၼ်ၼႆႉၶႃႈၼေႃႈ။ ယၵ်းၶိုၼ်ႈၵေႃႈပဵၼ် ဢိူၼ် မိူၼ်ၵၼ်ၶႃႈၼေႃႈ။ ၵေႃႈပဵၼ် ဢိူၼ် ဢိူၼ်ႇ ဢိူၼ်ႈ ဢိူၼ်း ဢိူၼ်ႉ ဢိူၼ် ၼႆႉၶႃႈၼေႃႈ။ ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယဝ်ႉၵေႃႈ ယၵ်းၶိုၼ်ႈ ၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းတေမႃးၶဝ်ႈသူႇၼႂ်းတွၼ်ႈတႃႇလွၵ်းလၢႆး တွၼ်ႈသွၼ် ၼႂ်းတွၼ်ႈထီႉ 41 ၶႃႈၼေႃႈ ဝႃႈတွၼ်ႈသွၼ်ၼႆႉ ႁဝ်းတေလႆႈႁဵၼ်းၼႆႉ မီးသင်ၽွင်ႈ ၼႆႉၶႃႈၼေႃႈ။ ဢေႃႈၶႃႈ မႃးတူၺ်းၶႃႈၼေႃႈ။ ဢေႃႈၶႃႈ ၼႂ်းၶေႃႈထီႉ 1 ၼႆႉၵေႃႈ တွၼ်ႈတႃႇပဵၼ်တူဝ်ပွင်းၶႃႈၼေႃႈ။ ၼႂ်းတွၼ်ႈသွၼ်ၼႆႉၼႆႉၵေႃႈ ပဵၼ် ႁႃႉ တိုတ်ႉသွင် တၢင်ႇၼႃႉၽႅတ်ႈ ၸမ်ႈၼႃႈ ႁိူၼ်း၊ ပႃႉ တိုတ်ႉသွင် တၢင်ႇၼႃႉၽႅတ်ႈ ယၵ်းၸမ်ႈ ပိူၼ်ႈ ၼႆႉၶႃႈၼေႃႈ။ ဢၢၼ်ႇဝႃႈ ႁိူၼ်းပိူၼ်ႈ ၼႆႉၶႃႈၼေႃႈ။ ၵူၺ်းၵႃႈ ပေႃးလိၵ်ႈထႆးၼႆႉ မၼ်းတေပဵၼ် ပိူၼ်ႉ ၼႆႉၶႃႈၼေႃႈ။ မၼ်းတေပဵၼ်တူဝ်သဵင်မႆႉထူဝ်း ၼႆႉၶႃႈၼေႃႈ။ ၵူၺ်းၵႃႈ မၼ်းတေဢၢၼ်ႇဢွၵ်ႇပဵၼ် ႁိူၼ်းပိူၼ်ႈ ၼႆႉၶႃႈၼေႃႈ။ ဢေႃႈၶႃႈ ႁိူၼ်းတူဝ်ၼႆႉၵေႃႈ မီးတီႈပွင်ႇဝႃႈပဵၼ် บ้าน ၼႆႉၶႃႈၼေႃႈ။ ႁိူၼ်းၼႆႉ ပေႃးၵႂၢမ်းတႆးၼႆႉ မၼ်းတေမီးၶေႃႈလဵဝ်ၶႃႈၼေႃႈ။ ႁိူၼ်းၼႆႉၵေႃႈ ပွင်ႇဝႃႈ ႁိူၼ်း ၼႆႉၶႃႈၼေႃႈ။ ၵူၺ်းၵႃႈ ပေႃးလိၵ်ႈထႆးၼႆႉ ႁိူၼ်းၼႆႉ မၼ်းမီး บ้าน ဢမ်ႇၼၼ်ၵေႃႈ เรือน ၼႆႉၶႃႈၼေႃႈ။ ပိူၼ်ႈတူဝ်ၼႆႉ ပွင်ႇဝႃႈပဵၼ် คนอื่น ၼႆႉၶႃႈၼေႃႈ။ ပိူၼ်ႈတူဝ်ၼႆႉၵေႃႈ ပဵၼ် ของเขา ของคนอื่น ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ บ้านเขา ၵေႃႈလႆႈ เรือนเขา ၼႆႉၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ บ้านคนอื่น ၼႆႉၵေႃႈလႆႈၶႃႈၼေႃႈ။ ပေႃးဝႃႈမၼ်းပဵၼ် ပိူၼ်ႈတူဝ်ၼႆႉၵေႃႈ ပွင်ႇဝႃႈပဵၼ် เขา တီႈႁဝ်းဢမ်ႇႁူႉၸၵ်းၼၼ်ႉၶႃႈၼေႃႈ၊ ပဵၼ်ၶွင်ပိူၼ်ႈ ၼႆႉၶႃႈၼေႃႈ။ ၶႃႈ ၵေႃႈ တူဝ်ထီႉသွင်ၼႆႉၵေႃႈ ပဵၼ်တူဝ်ႁႃႉၶႃႈၼေႃႈ။ ႁႃႉ ၼႃႉၽႅတ်ႈ ႁၼ်၊ လႃႉ တိုတ်ႉသွင် တၢင်ႇၼႃႉၽႅတ်ႈ ၵေႃႈပဵၼ် လိူၼ် ၼႆႉၶႃႈၼေႃႈ။ ႁၼ်လိူၼ် ၼႆႉၶႃႈ။ ႁၼ်လိူၼ်တူဝ်ၼႆႉၵေႃႈ မီးတီႈပွင်ႇၵေႃႈ ႁၼ်တူဝ်ၼႆႉ ပွင်ႇဝႃႈ เห็น ၼႆႉၶႃႈၼေႃႈ။ เห็น လိူၼ်တူဝ်ၼႆႉ ပွင်ႇဝႃႈ เดือน ၼႆႉၶႃႈၼေႃႈ။ เดือน ၼႆႉ ပွင်ႇဝႃႈ ပဵၼ်လိူၼ် ပဵၼ်လၢဝ် ၼႆႉၶႃႈၼေႃႈ။ ယူႇၼိူဝ်တွင်ႉၾႃႉ ၼႆႉၶႃႈၼေႃႈ။ ႁၼ်လိူၼ်ၵေႃႈ ပွင်ႇဝႃႈ เห็นเดือน ၼႆႉၶႃႈ။ ဢေႃႈၶႃႈ ယဝ်ႉၵေႃႈ ၸႃႉ တိုတ်ႉသွင် တၢင်ႇၼႃႉၽႅတ်ႈ ၸမ်ႈၼႃႈ ၸိူၼ်း ၼႆႉၶႃႈၼေႃႈ။ ၸႃႉ တိုတ်ႉသွင် တၢင်ႇၼႃႉၽႅတ်ႈ ၸမ်ႈၼႃႈ ၸိူၼ်း၊ ၼႃႉ ၶႄႈ ၼႃ ယၵ်း ၼႃႇ ၼႆႉၶႃႈၼေႃႈ။ ၸိူၼ်းၼႃႇ ၼႆႉၶႃႈ။ တွၼ်ႈတႃႇၵမ်းဝႃႈ ၸိူၼ်းတူဝ်ၼႆႉ ပွင်ႇဝႃႈ เอียง ၼႆႉၶႃႈၼေႃႈ။ မၼ်းဢဵင်း ၼႆႉၶႃႈၼေႃႈ။ ၼႃႇတူဝ်ၼႆႉ ပွင်ႇပဵၼ် ၶေႃႈၵႂၢမ်းတီႈ ယမ်ႉ ၼႆႉၶႃႈၼေႃႈ။ တေဢဝ်မႃးသမ်ႉဝႃႈ မၼ်းၸိူၼ်းပူၼ်ႉတီႈၼႃႇ ႁဵတ်းၼႆၶႃႈၼေႃႈ။ ၵေႃႈမီးတီႈပွင်ႇဝႃႈ เอียงมาก ၼႆၶႃႈၼေႃႈ။ เอียง มันเอียงเกินไป ၼႆၵေႃႈလႆႈၶႃႈၼေႃႈ။ มันเอียงมาก ၼႆၵေႃႈလႆႈၶႃႈၼေႃႈ။ တွၼ်ႈတႃႇၵႂၢမ်းဝႃႈ ၸိူၼ်း တူဝ်ၼႆႉ မီးပွင်ႇဝႃႈ มันเอียง ၼႆၶႃႈၼေႃႈ။ ၼႆၶႃႈ မႄႈပႃးၶႅပ်းႁၢင်ႈမၼ်းၸွမ်းၶႃႈ။ တူဝ်သဵင် ယႃႉ ၶႃႈၼေႃႈ။ ယႃႉ ၶျႃး ယႃ ယၵ်း ယႃႇ၊ လႃႉ တိုတ်ႉသွင် တၢင်ႇ ၼႃႉၽႅတ်ႈ ယၵ်းၸမ်ႈ လိူၼ်ႈ ၶႃႈၼေႃႈ။ လိူၼ် လိူၼ်ႈ ၼႆၶႃႈၼေႃႈ။ ပေႃးပဵၼ်သဵင်ပဝ်ႇၵေႃႈ ပဵၼ် လိူၼ် ၼႆ မိူဝ်ႈၵႆႈၶႃႈၼေႃႈ။ ယၵ်းၸမ်ႈၵေႃႈ ပဵၼ် လိူၼ်ႈ ၼႆၶႃႈၼေႃႈ။ ဢၢၼ်ႇဝႃႈ ယႃႇလိူၼ်ႈ ၼႆၶႃႈ။ ယႃႇလိူၼ်ႈ တူဝ်ၼႆႉ ပွင်ႇဝႃႈ ယႃႇ ၵေႃႈ ပွင်ႇဝႃႈ ယႃႇ ၶႃႈၼေႃႈ။ လိူၼ်ႈ တူဝ်ၼႆႉ ပွင်ႇဝႃႈ ယႃႇလိူၼ်ႈ ယႃႇယၢႆႉ ၼႆၵေႃႈလႆႈၶႃႈၼေႃႈ။ လိူၼ်ႈ တူဝ်ၼႆႉ ပွင်ႇဝႃႈ ယႃႇပေၶၢႆႉ ယႃႇပေယၢႆႉ ၼၼ်ႉၶႃႈၼေႃႈ။ ယႃႇလိူၼ်ႈၵေႃႈ ယႃႇပေ မီးတီႈပွင်ႇဝႃႈ ယႃႇလိူၼ်ႈ ၼႆၶႃႈၼေႃႈ။ ငႃႉ တိုတ်ႉသွင် တၢင်ႇ ၼႃႉၽႅတ်ႈ ယၵ်းၸမ်ႈ ငိူၼ်ႈ ၶႃႈၼေႃႈ။ ငႃႉ တိုတ်ႉသွင် တၢင်ႇ ၼႃႉၽႅတ်ႈ ယၵ်းၸမ်ႈ ငိူၼ်ႈ၊ မႃႉ ၼႃႉၽႅတ်ႈ ၸမ်ႈၼႃႈ မၼ်း ၼႆၶႃႈၼေႃႈ။ ငိူၼ်ႈမၼ်း ၼႆၶႃႈ။ ဢဝ်ၶႃႈ တွၼ်ႈတႃႇၵႂၢမ်းဝႃႈ ငိူၼ်ႈ တူဝ်ၼႆႉ ပွင်ႇဝႃႈ เงื่อน ၶႃႈၼေႃႈ။ ၸိူင်ႉၼင်ႇဝႃႈ เงื่อนไข เงื่อน တီႈႁဝ်း ဢၼ်မၼ်းပဵၼ် เงื่อน မၼ်းၼၼ်ႉၶႃႈၼေႃႈ၊ ပဵၼ် สาเหตุ ၶွင်မၼ်း ၼႆၵေႃႈလႆႈၶႃႈၼေႃႈ။ မၼ်းၵေႃႈပဵၼ် เงื่อน ၶွင် สาเหตุ မၼ်းၵေႃႈ เงื่อน တီႈပဵၼ် ผูกเชือก ၼႆၵေႃႈလႆႈၶႃႈၼေႃႈ။ ၼႆၵေႃႈ ငိူၼ်ႈ ငိူၼ်ႈ ၼႆၶႃႈၼေႃႈ။ ငိူၼ်ႈမၼ်း ၼႆၵေႃႈ ပွင်ႇဝႃႈ เงื่อน မၼ်း สาเหตุ ၶွင်မၼ်း ၼႆၵေႃႈလႆႈၶႃႈၼေႃႈ။ ဢဝ်ၶႃႈ ယႃႉ တိုတ်ႉသွင် တၢင်ႇ ၼႃႉၽႅတ်ႈ ၸမ်ႈတႂ်ႈ ယိူၼ်ႉ ၼႆၶႃႈၼေႃႈ။ ၸႃႉ ၵၢင်းၵိင်း ၶႃႈၼႃႇ ၵေႃႈပဵၼ် ၸႂ်၊ ပႃႉ ၵၢင်းၵိင်း ပႂ် ၸမ်ႈတႂ်ႈ ပႂ်ႉ ၼႆၶႃႈၼေႃႈ။ ပႂ်ႉ မၼ်းတေပဵၼ် ပႂ်ႉ ၼႆၵေႃႈ ဢမ်ႇၸႂ်ႈၶႃႈၼႃႇ၊ မၼ်းတေပဵၼ် ပႂ်ႉ ၼႆၶႃႈၼေႃႈ။ တႃႉ တၢင်ႇၶၢတ်ႈၵၼ် တီႈ ယၵ်းၸမ်ႈ တီႈ၊ ႁႃႉ တိုတ်ႉသွင် တၢင်ႇ ၼႃႉၽႅတ်ႈ ၸမ်ႈၼႃႈ ႁိူၼ်း ၼႆၶႃႈၼႃႇ ၵေႃႈပဵၼ် ယိူၼ်ႉၸႂ်ပႂ်ႉတီႈႁိူၼ်း ၼႆၶႃႈၼေႃႈ။ ဢဝ်ၶႃႈ တွၼ်ႈတႃႇၵႂၢမ်းဝႃႈ ယိူၼ်ႉၸႂ်ၼႆႉ ပွင်ႇဝႃႈ อดใจ ၼႆၵေႃႈလႆႈၶႃႈ။ လႄႈၵေႃႈ มีความอดทนนิดนึง ၼႃႇၶႃႈ။ လႄႈၵေႃႈ อดทนนิดนึง รอที่บ้าน ၼႆၶႃႈၼေႃႈ။ ပႂ်ႉတီႈၼႆႉ ပွင်ႇဝႃႈ รอที่ ၼႆၶႃႈၼေႃႈ။ ပႂ်ႉ တူဝ်ၼႆႉ ပွင်ႇဝႃႈ รอ ၶႃႈၼေႃႈ။ တီႈ တူဝ်ၼႆႉ ပွင်ႇဝႃႈ ที่၊ ႁိူၼ်းၵေႃႈ ပွင်ႇဝႃႈ บ้าน ၼႆၶႃႈၼေႃႈ။ ဢဝ်ၶႃႈ ၼႆႉၵေႃႈ ယိူၼ်ႉၸႂ်ပႂ်ႉတီႈႁိူၼ်း။ ဢဝ်ၶႃႈ ၵေႃႈမႃးတူၺ်းၼႂ်းႁူဝ်ၶေႃႈတီႈၸဵတ်း ၼႆၶႃႈၼေႃႈ။ ၵႃႉ ၵွႆႉ ၶျႃး ၵႂႃႇ ၶႃႈၼေႃႈ။ ယၵ်းၵေႃႈပဵၼ် ၵႂႃႇ ၼႆၶႃႈ။ ၾႃႉ ၼႃႉၽႅတ်ႈ ၸမ်ႈၼႃႈ ၾၼ်း ၼႆၶႃႈၼေႃႈ။ မႃႉ ၵၢႆႇၶိုၼ်း ၸမ်ႈတႂ်ႈ မႆႉ၊ ၼႃႉ ၼႃႉ ၶႃႈၼေႃႈ။ ၵၢင်းၵိင်း ၼႂ် ၸမ်ႈၼႃႈ ၼႂ်း ၼႆၶႃႈၼေႃႈ။ ထႃႉ တိုတ်ႉသွင် တၢင်ႇ ၼႃႉၽႅတ်ႈ ထိူၼ်ႇ ယၵ်း ထိူၼ်ႇ ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ၵႂႃႇၾၼ်းမႆႉၼႂ်းထိူၼ်ႇ ၼႆၶႃႈၼေႃႈ။ ၵႂႃႇၾၼ်းမႆႉၼႂ်းထိူၼ်ႇ ၼႆၶႃႈ။ ဢဝ်ၶႃႈ တွၼ်ႈတႃႇၵႂၢမ်းဝႃႈ ၵႂႃႇ တူဝ်ၼႆႉၶႃႈၼေႃႈ ၵေႃႈမီးတီႈပွင်ႇဝႃႈ ไป ၼႆၶႃႈၼေႃႈ။ ၾၼ်း တူဝ်ၼႆႉ ပွင်ႇဝႃႈပဵၼ် ฟัน မိူၼ်ၵၼ်ၶႃႈၼေႃႈ။ ၸိူင်ႉၼင်ႇႁဝ်းၵႂႃႇၾၼ်းမႆႉၾၼ်းလူၼၼ်ႉၶႃႈၼေႃႈ။ မႆႉ တူဝ်ၼႆႉ ပွင်ႇဝႃႈ ไม้၊ ၼႂ်း တူဝ်ၼႆႉ ပွင်ႇဝႃႈပဵၼ် ใน ၶႃႈၼေႃႈ။ ထိူၼ်ႇၵေႃႈပဵၼ် ในป่า ၼႆၶႃႈၼေႃႈ။ ไปฟันไม้ในป่า ၼႆၶႃႈၼေႃႈ။ ဢဝ်ၶႃႈ ၼႆႉၵေႃႈပဵၼ်တူဝ်သဵင် ယႃႉ ၶႃႈၼေႃႈ။ ယႃႉ ၶျႃး ယႃ ယၵ်း ယႃႇ၊ မႃႉ တိုတ်ႉသွင် တၢင်ႇ ၼႃႉၽႅတ်ႈ မိူၼ် ယၵ်း မိူၼ်ႇ၊ ၼႃႉ ၵၢင်းၵိင်း ၼႂ် ၸမ်ႈၼႃႈ ၼႂ်း ၶႃႈၼေႃႈ။ ဢႄ သႂ်ႇ ၵႃႉ ယၵ်းၸမ်ႈ ၵႄႈ ၼႆၶႃႈၼေႃႈ။ ပႃႉ တိုတ်ႉသွင် တၢင်ႇ ၼႃႉၽႅတ်ႈ ယၵ်းၸမ်ႈ ပိူၼ်ႈ ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ယႃႇမိူၼ်ႇၼႂ်းၵႄႈပိူၼ်ႈ ၼႆၶႃႈၼေႃႈ။ ဢဝ်ၶႃႈ မႃးတူၺ်းၶႃႈၼေႃႈ။ တွၼ်ႈတႃႇၵႂၢမ်းဝႃႈ ယႃႇ တူဝ်ၼႆႉၼႆႉ မီးတီႈပွင်ႇဝႃႈ อย่า မိူၼ်ၵၼ်ၶႃႈၼေႃႈ။ ၵူၺ်းၵႃႈ တွၼ်ႈတႃႇၵႂၢမ်းဝႃႈ မိူၼ်ႇ တူဝ်ၼႆႉၶႃႈၼေႃႈ၊ မိူၼ်ႇ တူဝ်ၼႆႉၵေႃႈ เหม่อลอย ၼႆၶႃႈၼေႃႈ။ เหม่อลอย မီးတီႈပွင်ႇဝႃႈ เหม่อลอย ၼႆၶႃႈၼေႃႈ။ ၼႂ်း တူဝ်ၼႆႉ ပွင်ႇဝႃႈ ใน၊ ၵႄႈ ၼႆႉၵေႃႈ ပွင်ႇဝႃႈ ใน ท่ามกลาง ၼႆၶႃႈ ท่ามกลาง။ ပိူၼ်ႈ တူဝ်ၼႆႉၵေႃႈ ပွင်ႇဝႃႈ คนอื่น ၼႆၵေႃႈ เขา ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ อย่าเหม่อลอยในท่ามกลางเขา ในท่ามกลางคนอื่น ၼႆၵေႃႈလႆႈၶႃႈၼေႃႈ။ ပိူၼ်ႈ တူဝ်ၼႆႉ ပွင်ႇဝႃႈပဵၼ် คนอื่น ၼႆၵေႃႈ เขา ၼႆၵေႃႈလႆႈၶႃႈ။ ဢဝ်ၶႃႈ ၶႃႉ ဢၼ်ၼႆႉပဵၼ် ဢႃပွတ်းၶႃႈၼေႃႈ။ ၶႃႉ ဢႃပွတ်း ဝႃႉၽႅတ်ႈ ၸမ်ႈၼႃႈ ၶၢဝ်း၊ မႃႉ တိုတ်ႉသွင် တၢင်ႇ ဝႃႉၽႅတ်ႈ ယၵ်းၸမ်ႈ မိူဝ်ႈ၊ လႃႉ တိုတ်ႉသွင် တၢင်ႇ ၼႃႉၽႅတ်ႈ လိူၼ်၊ ႁႃႉ ၶျႃး ယၵ်းၸမ်ႈ ႁႃႈ၊ ၼႃႉ ၵၢႆႇၶိုၼ်း ၸမ်ႈတႂ်ႈ ၼႆႉ ၶႃႈၼေႃႈ။ ၵေႃႈဢၢၼ်ႇဝႃႈ ၶၢဝ်းမိူဝ်ႈလိူၼ်ႁႃႈၼႆႉ ၼႆၶႃႈၼေႃႈ။ ဢဝ်ၶႃႈ တွၼ်ႈတႃႇ ၶၢဝ်း တူဝ်ၼႆႉၼႆႉ မၼ်းၵေႃႈတေမီး ၶၢဝ်းမိူဝ်ႈ ၵေႃႈပွင်ႇဝႃႈ ตอนที่ ၼႆၵေႃႈ ช่วงที่ ၼႆၵေႃႈလႆႈၶႃႈၼေႃႈ။ ช่วง ၼႆၵေႃႈ ตอน ၼႆၵေႃႈလႆႈၶႃႈၼေႃႈ။ ပေႃးဝႃႈမၼ်းလၢတ်ႈထိုင်ၶၢဝ်းယၢမ်း ၼႆၶႃႈၼေႃႈ။ ၼႆၵေႃႈ ตอนฤดู ၼႆၵေႃႈလႆႈၶႃႈၼေႃႈ။ ฤดู မၼ်းၵေႃႈ လိူၼ်ႁႃႈၼႆႉၵေႃႈ ပွင်ႇဝႃႈပဵၼ် ၽွင်းၽွင်းမိူဝ်ႈလိူၼ်ႁႃႈလိူၼ်ႁူၵ်းၼႆႉၶႃႈၼေႃႈ၊ ၵေႃႈပဵၼ်ၽွင်းမိူဝ်ႈလဵဝ်ၼႆႉၶႃႈၼေႃႈ။ ၸမ်တေထိုင်ဢၼ်လိူၼ်ႁႃႈလိူၼ်ႁူၵ်း ပွႆးသွၼ်းၼမ်ႉၼႆႉၶႃႈၼေႃႈ၊ သူင်ၵရၢၼ်ႇၼႆႉၶႃႈၼေႃႈ။ ၶၢဝ်းမိူဝ်ႈလိူၼ်ႁႃႈၼႆႉၼႆႉၶႃႈၼေႃႈ၊ ၵေႃႈ ၶၢဝ်းမိူဝ်ႈၵေႃႈပွင်ႇဝႃႈ ตอนเดือน 5 นี้ ၼႆၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ช่วงเดือน 5 นี้ ၼႆၵေႃႈလႆႈၶႃႈၼေႃႈ။ လိူၼ်ႁႃႈၵေႃႈပွင်ႇဝႃႈ เดือน 5 ၼႆၶႃႈၼေႃႈ။ လိူၼ်ႁႃႈတူဝ်ၼႆႉၵေႃႈ မၼ်းပဵၼ်ပွႆးသွၼ်းၼမ်ႉၼၼ်ႉၶႃႈၼေႃႈ။ ဢဝ်ၶႃႈ ဢႃႉ ဝႃႉၽႅတ်ႈ ဢဝ် ၽႃႉ တိုတ်ႉသွင်တၢင်ႇ ၼႃႉၽႅတ်ႈ ၽိူၼ် မႃႉၵျႃႉ ၸမ်ႈၼႃႈ မႃး ၶႃႉ ၵၢႆႇၶိုၼ်းၶႃႈၼေႃႈ။ ၶႃႉ ၵၢႆႇၶိုၼ်း ဢႃပွတ်း ၶၢႆ တႃႉ ၶျႃႉ တႃ ၸမ်ႈတႂ်ႈ တႃႉ ဢဝ်ၽိူၼ်မႃးၶၢႆတႃႉ ၼႆၶႃႈၼေႃႈ။ ၵေႃႈ ဢၼ်တူဝ်တၢင်းလင်ၼႆႉၶႃႈၼေႃႈ ၶၢႆတႃႉ တူဝ်ၼႆႉ မၼ်းပဵၼ်ၶေႃႈၵႂၢမ်းလၢတ်ႈ ႁႂ်ႈႁဝ်းႁၼ်ၸွမ်းႁႃႉ ဢမ်ႇၼၼ်ၵေႃႈ ၶေႃႈၵႂၢမ်းၸီႉသင်ႇႁႃႉ ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ ပေႃးႁဝ်းလၢတ်ႈၵေႃႈ ဢဝ်ၽိူၼ်မႃးၶၢႆၼႆၵေႃႈ မီးတီႈပွင်ႇဝႃႈ ၽိူၼ်တူဝ်ၼႆႉ ပွင်ႇဝႃႈပဵၼ် โต๊ะอาหาร โต๊ะสำหรับวางอาหาร ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးပဵၼ်ၽၢၵ်ႇၼိူဝ်ၵေႃႈ ၶဝ်တေႁွင်ႉဝႃႈပဵၼ် ขันโตก ၼႆၶႃႈၼေႃႈ။ ขันโตก တူဝ်ၼႆႉၵေႃႈ တီႈႁဝ်းမႃးသႂ်ႇ ဢၼ်ပဵၼ်ၽိူၼ်ၶဝ်ႈၼၼ်ႉၶႃႈၼေႃႈ တီႈၼင်ႈၵိၼ်ၼႆၶႃႈၼေႃႈ။ မၼ်းၵေႃႈတေမီး โต๊ะจีน ၼႆၶႃႈၼေႃႈ။ ၵူၺ်းၵႃႈ ၽိူၼ်ၼႆႉၵေႃႈ မၼ်းၵေႃႈမီးၽိူၼ်ယႂ်ႇၽိူၼ်လဵၵ်ႉၶႃႈၼေႃႈ။ ၵူၺ်းၵႃႈ เอาโต๊ะมาขายสิ ၼႆၶႃႈၼေႃႈ။ ၵေႃႈ เอาโต๊ะอาหาร ၼႆၵေႃႈ ขันโตก ၼႆၵေႃႈလႆႈၶႃႈၼေႃႈ။ ဢဝ်ၽိူၼ်မႃးၶၢႆတႃႉ ၼႆၶႃႈၼေႃႈ။ ဢဝ်ၶႃႈ ၵေႃႈႁဝ်းမႃးၽိုၵ်းဢၢၼ်ႇၶႃႈၼေႃႈ။ ၽိုၵ်းဢၢၼ်ႇတွၼ်ႈတႃႇ တွၼ်ႈသွၼ်တီႈႁဝ်းလႆႈႁဵတ်းမႃး 10 ၶေႃႈၼၼ်ႉၼႆၶႃႈၼေႃႈ။ ဢဝ်ၶႃႈ ၶေႃႈထီႉၼိုင်ႈၵေႃႈပဵၼ် ႁိူၼ်းပိူၼ်ႈ ႁၼ်လိူၼ် ၸိူၼ်းၼႃႇ ယႃႇလိူၼ်ႈ ငိူၼ်ႈမၼ်း ယိူၼ်ႉၸႂ်ပႂ်ႉတီႈႁိူၼ်း ၵႂႃႇၽၼ်းမႆႉၼႂ်းထိူၼ်ႇ ယႃႇမိူၼ်ႇၼႂ်းၵႄႈပိူၼ်ႈ ၶၢဝ်းမိူဝ်ႈလိူၼ်ႁႃႈၼႆႉ ဢဝ်ၽိူၼ်မႃးၶၢႆတႃႉ ၼႆၶႃႈၼေႃႈ။ ၵေႃႈပေႃးၶၢဝ်းမိူဝ်ႈလိူၼ်ႁႃႈ ပဵၼ်ပွႆးသွၼ်းၼမ်ႉ ပိူၼ်ႈၶၢႆၶွင်ၶၢႆၶူဝ်းၶႃႈၼေႃႈ။ ဢဝ်ၶႃႈ ၼႆႉၵေႃႈ တွၼ်ႈတႃႇတွၼ်ႈသွၼ်ၼႂ်းႁွင်ႈႁဵၼ်း ဢၼ်ပဵၼ်တွၼ်ႈထီႉ 41 ၼႆၶႃႈၼေႃႈ။ ဢဝ်ၶႃႈ ၵေႃႈယွၼ်းၽၢၵ်ႇပေႃႈပီႈၼွင်ႉၶႃႈၶႃႈၼေႃႈ တွၼ်ႈတႃႇပၢႆးယူႇလီ တီႈပဵၼ်ဝႆးရတ်ႉၶူဝ်ႇရူဝ်ႇၼႃႇၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ လုမ်းလႃးတူဝ်ၸဝ်ႈၵဝ်ႇႁႂ်ႈလီလီၶႃႈၼေႃႈ။ ဢဝ်ၶႃႈ ၵေႃႈတွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶွပ်ႈၸႂ်ယိၼ်းၸူမ်း တွၼ်ႈတႃႇပေႃႈပီႈၼွင်ႉၶႃႈ တီႈပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ဢဝ်ၶႃႈ တွၼ်ႈတႃႇပေႃႈပီႈၼွင်ႉၶႃႈ တီႈၶဝ်ႈမႃးမႂ်ႇၼႆႉၵေႃႈ သင်ၸိူဝ်ႉဝႃႈၶႂ်ႈႁဵၼ်းၼႆၵေႃႈ ၵူတ်းတိတ်းတၢမ်းၶျွင်ႈၶႃႈဝႆႉၶႃႈၼေႃႈ။ ပေႃးၶႃႈဢဝ်လူင်းၼႆၵေႃႈ တေလႆႈႁၼ်ၵမ်းလဵဝ်ၶႃႈၼေႃႈ။ ဢဝ်ၶႃႈ ၶွပ်ႈၸႂ်ယိၼ်းၸူမ်း မႂ်ႇသုင်ၶႃႈ။